တီႈပုတ်ႉထသႃႇသၼႃႇ ၶုၼ်ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႄႈ 2569 ဝႃႇ။ ပီတႆး 2019 ၼီႈ၊ ပီၵေႃးၸႃႇ 1387 ၶု။ လိူၼ် 10 တႆး ၶိုၼ်ႈမႃးဝႃႈလႆႈ 1 ၶမ်ႈ၊ လိူၼ် 10 လပ်း ၽၢႆႇမိူင်း ပီၶရိတ်ႉ ဝၼ်းထီႉ 23 လိူၼ်ဢေႃးၵၢတ်ႉ ပီ 2025။ ၼႂ်းပၢင်ၸၢင်ႈ တိုဝ်းၵမ်တြႃး ဢၼတ်ႉတ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတ ဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသီႇ ၶၢဝ်းယၢမ်း တၢင်ႇၼႂ်ၸဝ်ႉ 4 မူင်း တေႃႇထိုင် 6 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶတ်းၸႂ် ဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ် ၼိူဝ်ဢၼတ်ႉတၼႆၵေႃႈ တူၺ်းလီလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈ ႁဝ်းဝူၼ်ႉဝႃႈၵိူတ်ႇ ဢွၵ်ႇၼႆ ႁဝ်းဝူၼ်ႉဝႃႈတၢႆ ၶဝ်ႈၼႆ ႁဝ်းဝူၼ်ႉဝႃႈပဵၼ် ဢွၵ်ႇၼႆ ႁဝ်းဝူၼ်ႉဝႃႈလူႉ ပွင်းၼႆ ႁဝ်းဝူၼ်ႉဝႃႈၵိူတ်ႇ ယၢပ်ႇၼႆ ႁဝ်းဝူၼ်ႉဝႃႈတၢႆ။ ၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆဝႆႉၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းႁူႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ၼုမ်ႇယဝ်ႉၵေႃႈထဝ်ႈ ထဝ်ႈယဝ်ႉၵေႃႈပဵၼ် ပဵၼ်ယဝ်ႉၵေႃႈတေတၢႆ။ ဢၼ်ၼႆႉ မၼ်းတိုၼ်းပဵၼ်လွင်ႈတၢင်းသဵတ်ႈၸႃႇ လွင်ႈတၢင်းဢၼ်မၢၼ်ႇမႅၼ်ႈသိုဝ်ႈသႂ် ႁွင်ႉဝႃႈ ၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆ။ လီၵူဝ်ၼႃႇ တႃႇတေလႆႈၵိူတ်ႇထႅင်ႈ တေလႆႈထဝ်ႈထႅင်ႈ တေလႆႈပဵၼ်ထႅင်ႈ တေလႆႈတၢႆထႅင်ႈၼၼ်ႉ ဢဝ်ႁႅင်းဢၼ်ၼႆႉၼႆႉ ၶိုဝ်းႁဝ်းပေႃးဢိမ်ႇမိူဝ်ႇၸၢၼ်ႈ ၶၢဝ်းယၢမ်းဢႃႇယုဢသၢၵ်ႈႁဝ်းၼႆႉၵေႃႈပွတ်း တၢင်းၼႃႈတႄႉမၼ်းၵႄႇ ၵွပ်ႈပိူဝ်ႈမၼ်းၵိၼ်မႃးၼမ်ယဝ်ႉၼႆလႄႈ ဢႃႇယုဢသၢၵ်ႈသင်ႇၶႃႇရႁဝ်းၼႆႉ မၼ်းၵိၼ်မႃး မၼ်းၸမ်တေသုတ်းတေသဵင်ႈ။ ၼႂ်းၶၢဝ်းတၢင်းဢၼ်မၼ်းတေသုတ်းတေသဵင်ႈၼၼ်ႉၼႆၵေႃႈ ႁဝ်းလူဝ်ႇႁွမ်ႁႅင်းတင်းမူတ်းတင်းသဵင်ႈ ႁွမ်ဝႃႇႁွမ်ႁႅင်းတင်းမူတ်းတင်းသဵင်ႈ ယဝ်ႉၵေႃႈ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ႁဝ်းႁွမ်ဝႃႇႁွမ်ႁႅင်းႁဝ်းၵေႃႈ ၸုၼ်ႉၽႃဝၢင်းတင်းမူတ်းတင်းသဵင်ႈ ၼင်ႇႁိုဝ်လႄႈ ပေႃးတေႁူႉႁၼ်သၽေႃး တီႈမၼ်းပဵၼ်ဢၼတ်ႉတ ႁႃႁႂ်ႈမၼ်းပေႃးထူပ်းပေႃးႁၼ်ဢၼတ်ႉတ။ ပေႃးႁႃယဝ်ႉၵေႃႈ ႁႂ်ႈမၼ်းႁၼ်ဢၼတ်ႉတ။ ပေႃးႁၼ်ဢၼတ်ႉတယဝ်ႉၼႆၵေႃႈ ႁူႉၸၵ်းႁဵတ်ႇတုၵ်ႉၶယဝ်ႉၼႆၵေႃႈ ဢဝ်ႁဵတ်ႇတုၵ်ႉၶဢွၵ်ႇလႄႈ။ ႁဵတ်ႇတုၵ်ႉၶၼၼ်ႉ မၼ်းပဵၼ်သင် ပဵၼ်ဢတ်ႉတ။ ၸင်ႇဝႃႈ တီႈဢၼ်ႁဝ်းႁဵတ်းမႃး တင်းပိုၵ်းတင်းမူတ်းတင်းသဵင်ႈၼႆႉၼႆၵေႃႈ ပိူဝ်ႈၼင်ႇႁိုဝ်လႄႈ မၼ်းတေႁၼ်ဢတ်ႉတ၊ ဢတ်ႉတၼွၵ်ႈပဵၼ်ႁိုဝ် ဢတ်ႉတၼႂ်းပဵၼ်ႁိုဝ် ၼႆႉ ပေႃးႁူႉႁၼ် ပွင်ႇၸႅင်ႈလႅင်းၸႂ်မၼ်းယဝ်ႉၼႆၵေႃႈ ႁဝ်းၵေႃႈၵွၵ်းဢွၵ်ႇ ဝၢင်းဢွၵ်ႇ ၼင်ႇႁိုဝ်လႄႈ မၼ်းပေႃးတေမဝ် ၼင်ႇႁိုဝ်လႄႈ မၼ်းပေႃးတေမႃးယႃႉမႃးၵဝ်း ၼင်ႇႁိုဝ်လႄႈ မၼ်းတေမႃးႁဵတ်းႁၢင်ႈသၢင်ႈပွင်ယူႇ။ ႁဝ်းၵေႃႈၽိုၵ်းတႃႇတေထွတ်ႇထွၼ်ဢွၵ်ႇႁႂ်ႈမၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ လွၵ်းလၢႆးတႃႇတေၽိုၵ်းထွတ်ႇထွၼ်ဢွၵ်ႇမၼ်းလႆႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈႁူႉတေပွင်ႇဝႃႈ ဢၼ်တီႈမၼ်းယူႇတိတ်းၸပ်းၵပ်းႁဝ်းယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း ဢၼ်ၼၼ်ႉၼႆႉ မၼ်းပဵၼ်လွင်ႈၸမ်တူဝ်၊ လွင်ႈဢၼ်ၵႆတူဝ်ၼႆႉ မၼ်းပဵၼ်တၢင်းၼွၵ်ႈ။ ၵူၼ်းႁိမ်းႁွမ်းၸမ်ႁဝ်းလႄႈသင် ပဵၼ်ပီႈၼွင်ႉလုၵ်ႈလၢင်းႁဝ်း တီႈဢၼ်ႁဝ်းမိုတ်ႈၵူၺ်းၼၼ်ႉၼႆသင်ၼႆ ဢၼ်ၼႆႉမၼ်းယင်းပဵၼ်တၢင်းၼွၵ်ႈဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်မၼ်းၸမ်တူဝ်ၸမ်ၸႂ် ဢၼ်ႁဝ်းႁူႉလႆႈလီလီငၢမ်းငၢမ်း ဢၼ်ႁဝ်းႁပ်ႉႁူႉလႆႈၼၼ်ႉ ဢၼ်မၼ်းၸႅတ်ႈလိူဝ်သေ ဢၼ်ႁဝ်းႁပ်ႉႁူႉလႆႈၼႆႉၵေႃႈ ဢမ်ႇမီး။ ၵွပ်ႈပိူဝ်ႈၼၼ် ဢၼ်မၼ်းၸႅတ်ႈယူႇ ဢၼ်မၼ်းႁူႉႁၼ်ယူႇ တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်မၼ်းႁၼ်ငၢႆႈႁၢႆဝၼ်းဝႆးၼၼ်ႉၼၼ်ႉၼႆႉ မိူၼ်ၼင်ႇႁဝ်းဝႃႈ လူမ်းထူၺ်ႈၸႂ်ၼၼ်ႉၼႃႇ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း မၼ်းတိုၼ်းႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်းၶိုၼ်း။ မိူဝ်ႈၼွၼ်းၵေႃႈယဝ်ႉ မိူဝ်ႈၵႂႃႇၵေႃႈယဝ်ႉ မိူဝ်ႈပႆၵေႃႈယဝ်ႉ မိူဝ်ႈၵိၼ်ၵေႃႈယဝ်ႉ မိူဝ်ႈၵဵဝ်ႉၵေႃႈယဝ်ႉ မၼ်းႁဵတ်းၵၢၼ်မၼ်းယူႇသေႇသေႇ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၵေႃႈ ႁူႉဝႃႈမၼ်းတိုၼ်းတေတၢႆ။ မိူဝ်ႈမၼ်းယင်းဢမ်ႇပႆႇတၢႆၵႃႈၼၼ်ႉၼႆၵေႃႈ လႆႈဝႃႈႁဝ်းယင်းမီးတိုဝ်ႉတၢင်းၶၢဝ်းယၢမ်းဢၼ်သၢင်ႇထုၵ်ႇ တႃႇတေလႆႈႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ တႃႇတေႁဵတ်းၵၢၼ်တီႈဢၼ်မၼ်းထိုင်ၸိၵ်းထိုင်ၸွမ် ဢမ်ႇၶိုင်ႈဢမ်ႇၵၢင်ၼၼ်ႉ မၼ်းပဵၼ်ၵၢၼ် ပေႃးမဵဝ်းပဵၼ်ယွတ်ႈၵေႃႈ မၼ်းလူဝ်ႇယၵ်ႉယွတ်ႈမၼ်းၵမ်းလဵဝ်ၼႃႇ။ မဵဝ်းၶိုၼ်ႈတူၼ်ႈမၼ်းၵေႃႈ လူဝ်ႇထိုင်ၸိၵ်းထိုင်ပၢႆမၼ်းၵမ်းလဵဝ်ၼၼ်ႉၼႃႇ။ မဵဝ်းဢၼ်တေၶုတ်း တၢင်းတႂ်ႈၼၼ်ႉၼႆၵေႃႈ ၼိုင်ႁႂ်ႈႁၢၵ်ႈမၼ်းတေဢွၵ်ႇၵမ်းလဵဝ်။ ဢၼ်ၼႆႉ မၼ်းပဵၼ်တီႈဢၼ် ၵၢၼ်တၢၼ်ႇႁဝ်းတေႁဵတ်းထိုင်တီႈထိုင်တၢင်း။ ၵွပ်ႈပိူဝ်ႈၼၼ် ႁွမ်ႁႅင်း တီႈဢၼ်ႁဝ်းလႆႈမႃး ဢၼ်မၼ်းမီးၵႃႈမီးၶၼ် ဢၼ်ႁဝ်းလႆႈမႃးၵိူတ်ႇၼႆႉ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ လႆႈဝႃႈမၼ်းမီးၵႃႈမီးၶၼ်တႄႉတႄႉၼၼ်ႉၼႃႇၼႆလႄႈ ၼင်ႇႁိုဝ်လႄႈ မၼ်းတေလီလိူဝ်သေဢွၼ်တွၼ်းလိူဝ်သေၵဝ်ႇထႅင်ႈ။ ႁဝ်းလိူၵ်ႈၵိူတ်ႇလႆႈ ၵူၺ်းၵႃႈႁဝ်းတေလိူၵ်ႈပဵၼ်ၼႆႉလႆႈယူႇ။ ဢၼ်လိူၵ်ႈပဵၼ်ၼၼ်ႉ သဵၼ်ႈတၢင်းတီႈႁဝ်းယၢမ်ႈပဵၼ်ၼႆႉၵေႃႈ ဢမ်ႇပေႃးလူဝ်ႇၶႂ်ႈပဵၼ်ဢႃႈ ဢမ်ႇပေႃးလူဝ်ႇၶႂ်ႈၵႂႃႇ။ သဵၼ်ႈတၢင်းတီႈႁဝ်းယၢမ်ႈၵႂႃႇယူႇသေႇသေႇ ယၢမ်ႈပဵၼ်ယူႇသေႇသေႇ ပဵၼ်ဢပႄႇသိပ်ႇၽုမ်ႇမိတႄႉ ဢၼ်ၼၼ်ႉတႄႉၵေႃႈ မၼ်းလူဝ်ႇၽိုၵ်းၵေႃႈ မၼ်းတိုၼ်းငၢႆႈၼႃႇ မၼ်းတိုၼ်းဝႆးၼႃႇ။ သဵၼ်ႈတၢင်းၵႂႃႇပဵၼ်ဢပႄႇသိပ်ႇၽုမ်ႇမိ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼႆႉ သဵၼ်ႈတၢင်းတေၶိုၼ်းၵိူတ်ႇပဵၼ်ၵူၼ်းၵေႃႈ ၵွပ်ႈပိူဝ်ႈႁဝ်းၵေႃႈ ယၢမ်ႈပဵၼ်ယၢမ်ႈႁဵတ်းမႃးယဝ်ႉ ပဵၼ်ၵူၼ်းၼႆႉ ဢၼ်ႁဝ်းမႃးၵိူတ်ႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉ ႁဵတ်ႇမၼ်းၼႆလႄႈ ႁဝ်းမႃးၵိူတ်ႇ။ သဵၼ်ႈတၢင်းတႃႇတေပဵၼ်ၽီပဵၼ်သၢင်ၼၼ်ႉၼႆၵေႃႈ ဢၼ်ၼၼ်ႉၵေႃႈ ႁဝ်းၵေႃႈယၢမ်ႈပဵၼ်မႃး။ ၵူၺ်းၵႃႈ သဵၼ်ႈတၢင်းတႃႇတေပဵၼ်ဢရိယႃႇ ဝႃႈၼၼ်ႉ ႁဝ်းဢမ်ႇပႆႇယၢမ်ႈပဵၼ်မႃး။ ဢၼ်လႂ်ႁဝ်းဢမ်ႇပႆႇယၢမ်ႈပဵၼ်မႃးတိူဝ်ႉ ဢၼ်လႂ်တီႈမၼ်းပဵၼ်ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ဢၼ်ၼၼ်ႉလႄႈ ႁဝ်းလူဝ်ႇႁွမ်ႁႅင်းတင်းမူတ်းတင်းသဵင်ႈ ဢၼ်ၼႆႉ ယၢင်ႈၸွမ်းသဵၼ်ႈတၢင်းဢရိယႃႇ။ ၵူၺ်းၵႃႈ တႃႇတေယၢင်ႈၸွမ်းသဵၼ်ႈတၢင်းဢရိယႃႇၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ် ဢရိယမၵ်ႉၵပႅတ်ႇပိူင် ပဵၼ်သဵၼ်ႈတၢင်းတႃႇတေပဵၼ်ဢရိယႃႇ။ ၵူၺ်းၵႃႈ တႃႇတေပဵၼ်ဢရိယႃႇၼၼ်ႉၼႆၵေႃႈ တေလႆႈမီးႁႅင်းၵမ်လင်းယူႇၼိုင်ႈ ႁဝ်းမီးသတ်ႉထႃႇ မၼ်ႈၵိုမ်းဝႆႉယူႇသေႇသေႇ ယႃႇပေႁႂ်ႈမီးသတ်ႉထႃႇ ႁႂ်ႈမၼ်းတူၵ်း။ ဢၼ်ၼႆႉမၼ်းပဵၼ်ၸုမ်းၼႂ်းပေႃးထိပၵ်ႉၶိယ 37။ ၼိုင်ႈ တေလႆႈမီးႁႅင်းသတ်ႉထႃႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉ သတ်ႉထႃႇၼႂ်းၽြႃး တြႃး သင်ႇၶႃႇ။ ၵူၺ်းၵႃႈ လွၼ်ႉၵႅၼ်ႇၼႂ်းၽြႃး တြႃး သင်ႇၶႃႇ တႄႉတႄႉၼႆႉ သမ်ႉပဵၼ်သင်၊ ၽြႃးၵေႃႈပဵၼ်ၸဝ်ႈဢၼတ်ႉတ။ ထမ်ႇမတြႃး ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉၼႆၵေႃႈ ပဵၼ်ဢၼတ်ႉတ။ ၸဝ်ႈဢရိယႃႇသင်ႇၶႃႇၶဝ် ၸဝ်ႈၵူႈၸဝ်ႈၵူႈပႃးၼၼ်ႉၼႆၵေႃႈ ၵွပ်ႈပိူဝ်ႈႁူႉႁၼ်သၽေႃးပဵၼ်ဢၼတ်ႉတယဝ်ႉလႄႈ ထိုင်တေပဵၼ်သင်ႇၶႃႇ။ ပေႃးႁူႉၽူဝ်တင်းမူတ်းတင်းသဵင်ႈၼၼ်ႉၼႆၵေႃႈ ၽြႃး တြႃး သင်ႇၶႃႇၼႆႉ ပဵၼ်ဢၼတ်ႉတတူဝ်။ ဢၼ်ၼႆႉ ႁႂ်ႈႁဝ်းမီးလွင်ႈတၢင်းသုမ်ႇယမ် မၼ်ႈမၼ်ႈၵိုမ်းၵိုမ်း ႁိုင်ၵိူင်းၵႂႃႇတင်းလၢႆ။ ၵေႃႈလႆႈ ႁဝ်းမီးလွင်ႈတၢင်းသတ်ႉထႃႇ ယုမ်ႇယမ်ယူႇသေတႃႉၼႆၵေႃႈ ပေႃးဢမ်ႇမီးၵႂၢမ်းဝီႇရိယ ၵႂၢမ်းၶတ်းၸႂ် ဢမ်ႇမီးလွင်ႈတၢင်းႁတ်းႁၢၼ် ဢမ်ႇမီးလွင်ႈတၢင်းယိူင်းဢၢၼ်း ဢမ်ႇမီးပဝ်ႉမၢႆၶွင်တူဝ်ႁဝ်းၶိုၼ်းၼႆၸိုင် ၵေႃႈဢမ်ႇလႆႈၼင်ႇၵဝ်ႇ။ တေလႆႈမီးဝီႇရိယ တၢင်းၶတ်းၸႂ်။ မိူၼ်ႁဝ်းဢွၼ်ၵၼ်ႁဵတ်းယူႇ ၵူႈမိူဝ်ႈၵူႈဝၼ်းၼႆႉ ဝၼ်းလႂ်သေပွၵ်ႈမၢၼ်ႇမၢၼ်ႇ ပေႃးၶႂ်ႈတူဝ်းတွၼ်းၵႂႃႇၼႆၵေႃႈ တူဝ်းၵႂႃႇတိၵ်းတိၵ်း။ ဢၼ်ၼႆႉပဵၼ်လွင်ႈတၢင်းႁတ်းႁၢၼ် လွင်ႈတၢင်းဢၼ်ႁဝ်းသိုပ်ႇၶၢဝ်းတၢင်း။ ပေႃးႁဝ်းၸဵဝ်းၵႂႃႇၼႆၵေႃႈ မၼ်းၵေႃႈတေထိုင်ဝႆးၼၼ်ႉၼႃႇ။ ပေႃးႁဝ်းၸဵဝ်းၵႂႃႇဝႆးၵေႃႈ ၸဵဝ်းႁဵတ်းဝႆး ၸဵဝ်းတူဝ်းတွၼ်း လွင်ႈဢၼ်ၵၢၼ်ဢၼ်ႁဝ်းသိုပ်ႇၼၼ်ႉ ပေႃးႁဝ်းဢမ်ႇၵိုတ်းလိုဝ်ႈ ၶၢဝ်းယၢမ်းတီႈဢၼ်ႁဝ်းၵျၢင်ႉတိုၵ်ႉၵမ်တြႃးၼႆႉ ပွင်ႇဝႃႈႁဝ်းတေၸဵဝ်းထိုင်ဝႆး ႁဝ်းတေႁွတ်ႈဝႆး။ ၼႆႉပဵၼ်ႁႅင်းဝီႇရိယ။ ႁႅင်းသတိၼၼ်ႉ မိူၼ်ၼင်ႇႁဝ်းမႃးၼင်ႈယူႇၼႆႉ ယႃႇပေၵုင်ႇၵႂႃႇဝူၼ်ႉတၢင်းတႂ်ႈတၢင်းၼိူဝ်၊ ယႃႇပေၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်။ ဢၼ်ႁဝ်းထုၵ်ႇလီဝူၼ်ႉယူႇၼၼ်ႉ ဢၼ်မၼ်းထုၵ်ႇလီပဵၼ်တႄႉမီးတႄႉယူႇၼၼ်ႉ ဢၼ်မၼ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းယူႇၼႆႉ ၸင်ႇဝႃႈ ဢၼ်မၼ်းၼင်ႈယူႇၸိူင်ႉၼႆၼႆႉ မိူဝ်ႈဢမ်ႇပႆႇၸဵပ်းၼႆႉၵေႃႈ မႃးတီႈလူမ်းထူၺ်ႈၸႂ် ဢၼ်ဝႃႈၼၼ်ႉ ၶဝ်ႈၵိူတ်ႇဢွၵ်ႇတၢႆ ဢေႃႈ လူမ်းထူၺ်ႈၸႂ်ၼႆႉၵေႃႈ သင်ဝႃႈမိူဝ်ႈလႂ်လႄႈ မၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈ တၢႆၵမ်းလဵဝ်လူးၼႆၼႆႉ ပေႃးတၢႆယဝ်ႉၵေႃႈ ယဝ်ႉလူးၼႆ ၵၢၼ်ၼၼ်ႉၵေႃႈ တေႁဵတ်းသင်ထႅင်ႈၵေႃႈ ဢမ်ႇၸၢင်ႈႁဵတ်းယဝ်ႉ တေဝၢၼ်ႇသင်ၵေႃႈ ဢမ်ႇၸၢင်ႈဝၢၼ်ႇယဝ်ႉ ဢမ်ႇမီးသုၼ်ႇလႆႈသုၼ်ႇပဵၼ် တႃႇတေၵဵပ်းသိမ်းထႅင်ႈ ဢမ်ႇမီးသုၼ်ႇလႆႈသုၼ်ႇပဵၼ် တႃႇတေဢဝ်ၵဵပ်းသိမ်းထႅင်ႈယဝ်ႉ။ မိူၼ်ၼင်ႇႁဝ်းၵႂႃႇၶဝ်ႈၵၢတ်ႇဢႃႈ ပေႃးမၼ်းဢမ်ႇမီးငိုၼ်းၵေႃႈ ဢမ်ႇၸၢင်ႈဢဝ်သင်သိုဝ်ႉမႃးယဝ်ႉ။ မိူဝ်ႈမၼ်းယင်းတိုၵ်ႉမီးယူႇၼႆႉၵေႃႈ ဢၼ်လႂ်မၼ်းမီးၵႃႈမီးၶၼ်ၼၼ်ႉၵေႃႈ ႁဝ်းၵေႃႈလူဝ်ႇသိုဝ်ႉ ႁဝ်းလူဝ်ႇၵဵပ်း လူဝ်ႇသိမ်း လူဝ်ႇဢဝ်ဝႆႉတိၵ်းတိၵ်း။ ဢၼ်ၼႆႉမၼ်းပဵၼ်ႁႅင်းသတိ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇဝႃႈ မိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်သင် မၼ်းပႆႇၸဵပ်းၼႆၵေႃႈ မႃးတီႈလူမ်းထူၺ်ႈၸႂ်ႁဝ်းဝႃႈၼၼ်ႉၼႃႇ၊ ဝူၼ်ႉတီႈလူမ်းထူၺ်ႈၸႂ် ႁႂ်ႈပေႃးပဵၼ်တြႃး။ ႁဵတ်းၵၢၼ်လႄႈ မၼ်းၵိုတ်းပႅတ်ႈဢႃႈ၊ ပေႃးၵိုတ်းၵေႃႈ ႁူႉဝႃႈတေတၢႆ ၵေႃႈၵိူတ်ႇၵူၺ်းၼင်ႇၵဝ်ႇ။ ဢၼ်မၼ်းမီးတႄႉပဵၼ်တႄႉယူႇၼၼ်ႉ ၵေႃႈၼႆ ပေႃးယူႇယူႇ ပေႃးမၼ်းၸဵပ်းၵူၼ်ႈၶိုၼ်ႈ မိူၺ်ႈၵႅၼ်ႇမႃးၼႆၵေႃႈ မၼ်းၵေႃႈပဵၼ်သမ်ႇမႃႇသတိ ႁင်းမၼ်းၵမ်းလဵဝ်။ မၼ်းတိုၼ်းတိုၼ်ႇယူႇဝႆႉ ၵပ်းပၸ်ႉၸုပၼ်ႇ ႁင်းမၼ်းၵမ်းလဵဝ်။ ၸင်ႇဝႃႈ ၼင်ႇႁိုဝ်လႄႈ မၼ်းပေႃးတေပဵၼ်ႁႅင်းသတိ ႁႅင်းသမ်ႇမႃႇသတိလႆႈၼႆၼႆႉ ပေႃးမၼ်းၸဵပ်းၼႆႉ မၼ်းၵႆႉၵႂႃႇတိၵ်းတိၵ်းၼႃႇ ၸႂ်ႁဝ်းၼႆႉ မၼ်းမီးသတိ ဢၼ်ပိူၼ်ႈဝႃႈၼၼ်ႉၼႃႇ ၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈ မိူၼ်ၼင်ႇ ႁဝ်းမီးၽႃႉမီးဢၼ်ၼိုင်ႈ မီးၽႃႉလႅဝ်းဢၼ်ၼိုင်ႈလႄႈ ႁဝ်းသမ်ႉထၢင်ႇဝႃႈ ၶိူင်ႈဢၼ်တေၽၼ်းမၼ်းၼႆႉ မၼ်းယူႇလင်ႁဝ်းၼႆ ႁဝ်းၵႂႃႇၽၼ်းၵေႃႈ တိူဝ်ႉလင်ႁဝ်းတိၵ်းတိၵ်းၼၼ်ႉၼႃႇ။ ၽၼ်းၺႃးလင်ႁဝ်းတိၵ်းတိၵ်း သပ်းၺႃးလင်ႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇမီးသတိၼၼ်ႉ မၼ်းပဵၼ်ၸိူင်ႉၼၼ်။ ၼၼ်ႉႁဝ်းသမ်ႉလၢမ်းဝႃႈ ဢၼ်ႁဝ်းလူဝ်ႇၽၼ်းၼႆႉ မီးတၢင်းၼႃႈၼႆႉယဝ်ႉၼႆ။ ၵူၺ်းၵႃႈ ဢၼ်တၢင်းၼႃႈၼႆႉ မၼ်းသမ်ႉမီးႁူဝ်ႉႁပ်ႉတပ်ႉဝႆႉ လႃႈလီႈဝိုတ်ႉၵႂႃႇ ၵႂႃႇတူၵ်းသႂ်ႇႁူဝ်ပိူၼ်ႈၼႆသင် မၼ်းၵေႃႈဢမ်ႇၸပ်းတႄႉၼၼ်ႉၼႃႇ။ ပေႃးဝႃႈမၼ်းပဵၼ်ႁႅင်းသမ်ႇမႃႇသတိတႄႉၼႆႉ မၼ်းယူႇဝႆႉသိုဝ်ႈၼႃႈႁဝ်းၼႆႉ။ တႃႇတေဝူၼ်ႉႁႂ်ႈမၼ်းၸပ်းၸပ်းလႆႈၼႆၼႆႉ ပေႃးဢမ်ႇမီးႁႅင်းသတိၼႆႉ မၼ်းဢမ်ႇဝူၼ်ႉၸပ်းလႆႈ။ ၵႃႈလၢတ်ႈၵႂႃႇၵႃႈလၢတ်ႈမႃးၼၼ်ႉၼႃႇ သပ်းမိူဝ်ႈလႂ်ၵေႃႈ ဢမ်ႇတိူဝ်ႉဢီႈပွၵ်ႈၼၼ်ႉ။ ပေႃးဝႃႈမၼ်းမီးႁႅင်းသတိၼႆၼႆႉ သပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ ဢေႃႈ မိူဝ်ႈလဵဝ်မၼ်းၸဵပ်းယူႇၼေႃႈ၊ ၸဵပ်းၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းၵူၼ်ႉမၼ်းၶိုၼ်ႈယူႇ မိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းမႃးတီႈၸႂ်ၵေႃႈ ႁူႉဝႃႈမၼ်းမႃးတီႈၸႂ်၊ မႃးတီႈၸဵပ်းၵေႃႈ ႁူႉဝႃႈမၼ်းမႃးတီႈၸဵပ်း၊ မႃးတီႈႁူဝ်ၵေႃႈ ႁူႉဝႃႈမၼ်းမႃးတီႈႁူဝ်၊ မႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း ၼႆပွင်ႇဝႃႈ မိူၼ်ၼင်ႇႁဝ်းမီးၽႃႉမီးဢၼ်ၼိုင်ႈ မီးလႅဝ်းဢၼ်ၼိုင်ႈလႄႈ မၼ်းသပ်းၵမ်းလႂ်ၵေႃႈ မၼ်းတွင်ႈတိူဝ်ႉၵမ်းၼၼ်ႉၼႃႇ။ မၼ်းတိူဝ်ႉၼမ်ၼႆႉ မၼ်းၵွႆႈၵွႆႈတိူဝ်ႉဢိတ်းၵေႃႈ မၼ်းၵေႃႈၵႃႈၵႃႈတေလႆႈငၢၵ်ႈဝႆႉၼင်ႇၵဝ်ႇ မၼ်းတေၵႂႃႇၶၢမ်ႇလႆႈ။ ၵွပ်ႈပိူဝ်ႈၼၼ် ႁႅင်းသတိၼၼ်ႉၼႆႉၵေႃႈ တေလႆႈမီး။ ၵေႃႈၼႆ ႁႅင်းသမႃႇထိ သမႃႇထိဢၼ်ႁဝ်းတင်ႈမၼ်ႈယူႇမိူဝ်ႈလဵဝ်ၼၼ်ႉၼႃႇၼေႃႈ၊ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇၽိုၼ်ႉတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ၼင်ႈၼိမ်ၼိမ်ဝႆႉ။ မၼ်းၸဵပ်းၵႃႈႁိုဝ် မၼ်းၶိုၼ်ႈၵႃႈႁိုဝ် မၼ်းမိူၺ်ႈၵႃႈႁိုဝ် မၼ်းၵႅၼ်ႇၵႃႈႁိုဝ်ၼႆၵေႃႈ ၼိမ်တူဝ်ၼိမ်ၸႂ်ဝႆႉ။ ပေႃးဝႃႈမၼ်းမီးၼိမ်တူဝ်ၼိမ်ၸႂ်ဝႆႉယဝ်ႉၼႆ မၼ်းၸွႆႈထႅမ်ႁႅင်းသမႃႇထိ တၢင်းႁၼ်ၼၼ်ႉၼႆႉ မၼ်းသမ်ႉၼႄလႆႈၸိူင်ႉႁိုဝ်ၼႆ ႁဝ်းဝူၼ်ႉၸူၼ်းၸႃးတူၺ်း။ မိူၼ်ၼင်ႇႁဝ်းတေတူၺ်းယၢင်ႇၼိုင်ႈၸိူဝ်ႉၼိုင်ႈလွင်ႈ ၵုမ်ႇၵႃႈသၢႆႇႁူဝ်သၼ်ႇႁူဝ် ၵုမ်ႇၵႃႈငဵင်ႇသၢႆႉငဵင်ႇၶႂႃ ၵုမ်ႇၵႃႈလႅၼ်ႈၵႂႃႇလႅၼ်ႈမႃးယူႇၼႆႉ မၼ်းဢမ်ႇႁၼ်ဢႃႈ။ ဢီႈသင်ပဵၼ်သင်ၵေႃႈဢမ်ႇႁၼ်ဢႃႈ။ ႁၼ်ၵူၼ်းၵေႃႉပဵၼ်သွင်ၵေႃႉ ႁၼ်သွင်ၵေႃႉပဵၼ်သၢမ်ၵေႃႉ ႁၼ်ၵူၼ်းထဝ်ႈပဵၼ်လုၵ်ႈဢွၼ်ႇ ႁၼ်လုၵ်ႈဢွၼ်ႇပဵၼ်ၵူၼ်းထဝ်ႈပႅတ်ႈဢႃႈ။ မၼ်းဢမ်ႇႁၼ်တႄႉၼႃႇ။ ပေႃးႁႅင်းသမႃႇထိဢမ်ႇမီး မၼ်းၶွၼ်ႈယဝ်ႉလူး။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈ ၼင်ႇႁိုဝ်လႄႈ မၼ်းပေႃးတေႁၼ်ဢၼ်မၢၼ်ႇမၢၼ်ႇ ၸိုဝ်ႈၸိုဝ်ႈၸႂ်ႈၸႂ်ႈ။ ပေႃးမၼ်းၼင်ႈၵႂႃႇၼႆႉ မၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈ သႅပ်ႇၶိုၼ်ႈ သႅပ်ႇၶိုၼ်ႈ မႆႈၶိုၼ်ႈ မႆႈၶိုၼ်ႈ တုၵ်ႉၶၶိုၼ်ႈ တုၵ်ႉၶၶိုၼ်ႈ ဢေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းၵေႃႈႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းဢႃႈ။ လၢင်ႉၶွင်မၼ်းယူႇတိၵ်းတိၵ်း ပွတ်ႈၶွင်မၼ်းယူႇတိၵ်းတိၵ်း သီၶွင်မၼ်းယူႇတိၵ်းတိၵ်း။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်မႃးၼႆႉ တၢင်းႁၼ်ၼႆႉ မၼ်းၸင်ႇတေပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢမ်ႇၽိတ်း ဢမ်ႇပိူင်ႈ ဢမ်ႇၵိူင်းၵႂႃႇတၢင်းလႂ်ဢေႃႈ။ ၵွပ်ႈပိူဝ်ႈႁႅင်းသမႃႇထိၼႆႉ မၼ်းတေၸွႆႈထႅမ်ႁႅင်းသမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ။ ႁႅင်းသမ်ႇမႃႇသတိၼႆႉ မၼ်းသမ်ႉတေၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ တႃႇတေပဵၼ်ၶိူင်ႈတတ်းမၼ်း။ ဢၼ်ၼႆႉၵေႃႈ ၸင်ႇဝႃႈ ႁႅင်းသမႃႇထိၼႆႉၵေႃႈ တေလႆႈမီးယူႇၼင်ႇၵဝ်ႇ။ ယူႇလၢႆၼႂ်းႁႃႈပိူင်ႁႃႈပႃးၼႆႉ ပေႃးဝႃႈမၼ်းၸုင်ႇမႃးယဝ်ႉၼႆၵေႃႈ မၼ်းၵႂႃႇၵမ်းလဵဝ်၊ မၼ်းၶဝ်ႈ မၼ်းလူမ် မၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ်ၵမ်းလဵဝ် မၼ်းၵေႃႈဢမ်ႇလႆႈႁဵတ်းယၢပ်ႇ။ တႄႉၼႆႉ ႁႅင်းပိင်ႇၺႃႇၼႆႉၼႃႇ ႁႅင်းပိင်ႇၺႃႇၼၼ်ႉၼႆႉၵေႃႈ ၶႅၼ်းမျၢတ်ႈလိူဝ်ပိူၼ်ႈ ၶႅၼ်းလူဝ်ႇမီးၵိုၵ်းဝႆႉယူႇသေႇသေႇ ၵွပ်ႈပိူဝ်ႈႁဝ်းဢဝ်ပိင်ႇၺႃႇဢွၼ်ႁူဝ်ယဝ်ႉ။ လွင်ႈတၢင်းႁၼ်ၼႆႉ လွင်ႈတၢင်းဝူၼ်ႉၼႆႉ တေလႆႈႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ၊ ႁၼ်ဢၼ်တႄႉ ဝူၼ်ႉဢၼ်တႄႉ၊ ႁၼ်တီႈဢၼ်မၼ်းမီးယူႇ ဝူၼ်ႉတီႈဢၼ်မၼ်းမီးယူႇဢႃႈ။ ဢၼ်တီႈမၼ်းဢမ်ႇမီးၼႆႉ မၼ်းဢမ်ႇလူဝ်ႇႁၼ်ယဝ်ႉ။ တီႈဢၼ်မၼ်းဢမ်ႇမီးၼႆႉ မၼ်းယႃႇပေၵႂႃႇဝူၼ်ႉလွင်ႈမၼ်းယဝ်ႉ။ တီႈဢၼ်မၼ်းဢမ်ႇမီး တီႈဢၼ်မၼ်းဢမ်ႇဝူၼ်ႉ ဢၼ်ဝႃႈၼၼ်ႉ ယႃႇပေၵႂႃႇႁၼ်တီႈဢၼ်မၼ်းဢမ်ႇမီး၊ ယႃႇပေၵႂႃႇဝူၼ်ႉတီႈဢၼ်မၼ်းဢမ်ႇမီး ဢၼ်ဝႃႈၼၼ်ႉ။ မိူၼ်ႁဝ်းဝႃႈ လွင်ႈတၢင်းလင်ၵေႃႈလီ၊ လွင်ႈတၢင်းၼႃႈၵေႃႈလီ၊ တီႈတူဝ်ၵေႃႈလီ၊ တီႈၸႂ်ၵေႃႈလီ၊ တီႈၸဵပ်းၵေႃႈလီ၊ တီႈၼႂ်းၶၼ်ႇထႃႇႁႃႈပိူင်ၼႆႉၵေႃႈလီ၊ မၼ်းဢမ်ႇမီးတႄႉ ယႃႇပေၵုမ်ႇၵႃႈႁၵ်ႉတူဝ်ၵူဝ်တၢႆ။ မၼ်းပဵၼ်ၶိူင်ႈၵိရိယႃႇ၊ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး၊ မၼ်းသိုပ်ႇပဵၼ်သိုပ်ႇလု ဢၼ်ၼိုင်ႈယဝ်ႉၵိူတ်ႇၶိုၼ်ႈမႃး ဢၼ်ၼိုင်ႈယဝ်ႉလုၵႂႃႇ၊ ၵိူတ်ႇၶိုၼ်ႈတင်ႈယူႇလုၵႂႃႇ၊ သိုပ်ႇပဵၼ်သိုပ်ႇလုၵႂႃႇတိၵ်းတိၵ်းဢႃႈ။ မၼ်းပဵၼ်သၼ်ႇတတိတိၵ်းတိၵ်းဢႃႈ။ ၼႂ်းၸူဝ်ႈလဵၵ်ႉမိူဝ်ႈဢွၼ်ႇၵမ်းလဵဝ်ၼႆႉၼႆႉ မၼ်းသိုပ်ႇပဵၼ်သိုပ်ႇလု သိုပ်ႇပဵၼ်သိုပ်ႇလု သိုပ်ႇပဵၼ်သိုပ်ႇလု ၵိုတ်းလႄႈ မၼ်းဢမ်ႇဝႃႈလႆႈ၊ မၼ်းတိုၼ်းၵႂႃႇႁင်းမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းၵႂႃႇပဵၼ်မဵဝ်းတီႈဢၼ်မၼ်းဢမ်ႇမီးတႄႉ။ ၵေႃႈတႄႉဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ ၵွပ်ႈပိူဝ်ႈမီးထၢတ်ႈလိၼ်ၼမ်ႉလူမ်းၾႆးတႄႉ ၸၢင်ႈၵႂႃႇၸၢင်ႈပႆ ၸၢင်ႈဢုပ်ႇၸၢင်ႈလၢတ်ႈၼႆႉၼၼ်ႉၵေႃႈ ပေႃးမိူဝ်ႈလႂ်ၼႆႉ ထၢတ်ႈလိၼ်ၼမ်ႉလူမ်းၾႆး လူႉပႅတ်ႈယဝ်ႉၼႆၵေႃႈ လဵပ်ႈလွႆးဢႃႈ ၸၢတ်ႈၼႃႈယဝ်ႉဢႃႈ ၵႂႃႇ ႁိူၼ်းလင်ၼႆႉၼႆႉ ၵႃႈတေလႆႈပွႆႇပႅတ်ႈယဝ်ႉဢႃႈ။ သေလၢႆၵႃႈႁိုဝ်ၵေႃႈ ႁဝ်းဢမ်ႇၽၢတ်ႇမၼ်းၵေႃႈ မၼ်းတေၽၢတ်ႇႁဝ်းၼၼ်ႉၼႃႇ။ ႁဝ်းဢမ်ႇၶႂ်ႈၽၢတ်ႇၵေႃႈ မၼ်းတိုၼ်းတေၽၢတ်ႇႁဝ်းဢႃႈ။ မၼ်းတိုၼ်းတေပဵၼ်ဢေႃႇတူဝ်ႇမႅတ်ႉတိၵ်ႉႁင်းမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇမီးသင်ဢႃႈ တီႈဢၼ်မၼ်းမၼ်ႈၵိုမ်းတႄႉ။ ၵွပ်ႈပိူဝ်ႈၼၼ် ပေႃးမိူဝ်ႈလႂ်ၼႆႉ ႁဝ်းၶႂ်ႈယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်း မီးႁဝ်းၵေႃႈ တုၵ်ႉၶၼိုင်ႈဢႃႈ တုၵ်ႉၶသွင် တုၵ်ႉၶသွင်ဢႃႈ တုၵ်ႉၶသၢမ် ပေႃးႁဝ်းဢမ်ႇႁူႉလွင်ႈမၼ်းၼႃႇ။ ပေႃးႁဝ်းႁူႉလွင်ႈမၼ်းယဝ်ႉၼႆၸိုင် မိူၼ်ၼင်ႇႁဝ်းဝူၼ်ႉတူၺ်းၼႂ်းတူဝ်ၼႆႉၼႆၵေႃႈ ဢေႃႈ တီႈတႄႉၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင်လူး။ ၼႃႇမရူႇပင်ႇ ဢၼိၸ်ႉၸင်ႇ တူဝ်လႄႈၸႂ်ၼႆႉ ဢမ်ႇမၼ်ႈၵိုမ်း။ ၽယထေႇၼ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်ႈၵိုမ်းၼႆႉ မီး ပဵၼ်ၼိပ်ႉပၢၼ်ႇ။ ဢၼ်ႁဝ်းယုမ်ႇယမ်ဝႃႈ ပဵၼ်တူဝ်ႁဝ်းၸႂ်ႁဝ်းၼႆႉ မၼ်းပဵၼ်ရူႇ ၼႃႇမရူႇပင်ႇ ဢၼိၸ်ႉၸင်ႇဝႃႈ၊ မၼ်းဢမ်ႇၸႂ်ႈတူဝ်ၸႂ်ႈၸႂ်ဝႃႈ၊ မၼ်းပဵၼ်ရုပ်ႈလႄႈပဵၼ်ၼၢမ်း၊ မၼ်းဢမ်ႇမၼ်ႈမၼ်ႈၵိုမ်းဝႃႈ။ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်ၽေး ပဵၼ်ၽႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၽႆးဢၼ်လႂ် သပ်ႉပၽေး တင်းမူတ်းတင်းသဵင်ႈၼႆႉ မၼ်းတေႁွၼ်ႉ တေလိူတ်ႇ တေမႆႈ လိူဝ်သေဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ ဢမ်ႇမီးယဝ်ႉ၊ ဢမ်ႇမီးဢၼ်တႅၵ်ႈယဝ်ႉ။ မၼ်းပဵၼ်ၽေးၽႆးၼႃႇဝႃႈ။ တီႈဢၼ်မၼ်းမၼ်ႈၵိုမ်းၼႆႉ မီးၼႆႉ ပဵၼ်ၼိပ်ႉပၢၼ်ႇ။ ဢၼ်မၼ်းသမ်ႉပွႆႇတၢႆဝႆႉၸိူင်ႉၼၼ်။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ တူဝ်ၸႂ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီးၼႆႉ မၼ်းပဵၼ်ရုပ်ႈပဵၼ်ၼၢမ်ႇ၊ ၼႂ်းရုပ်ႈၼၢမ်ႇၼၼ်ႉၼႆႉၵေႃႈ ပဵၼ်တုၵ်ႉၶၼႃႇဝႃႈ၊ ပဵၼ်တုၵ်ႉၶႁၢဝ်ႈႁႅင်း ဢမ်ႇမီးဢၼ်တႅၵ်ႈယဝ်ႉဝႃႈ။ တုၵ်ႉၶ သပ်ႉပတုၵ်ႉၶ တင်းမူတ်းတင်းသဵင်ႈၼႆႉ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ တုၵ်ႉၶလိူဝ်ပိူၼ်ႈသဵင်ႈသဵင်ႈ။ ဢၼ်ႁဝ်းတုၵ်ႉၶတူဝ် တုၵ်ႉၶၸႂ်ၸိူဝ်းၼႆႉၵေႃႈ ႁဝ်းၵႂႃႇယူႇၵႂႃႇပဵၼ် ၵွပ်ႈပိူဝ်ႈဢဝ်ယုၵ်ႉၼၢမ်ႇၶၼ်ႇထႃႇၼႆႉၵႂႃႇၼၼ်ႉၼႃႇ။ ပဵၼ်ၵူၼ်းၵေႃႈတုၵ်ႉၶၵူၼ်း၊ ပဵၼ်ၽီၵေႃႈတုၵ်ႉၶၽီၼၼ်ႉၼႃႇ။ ၽီၼႆႉ တေႃႇတႄႉ သၢမ်းသႃႇ ၸူဝ်ႈၵႅပ်ႉၸူဝ်ႈၶႃး ပေႃးဢသၢၵ်ႈသဵင်ႈယဝ်ႉၼႆၵေႃႈ ပွၵ်ႈၶိုၼ်းၵူၺ်းၼင်ႇၵဝ်ႇ။ ပေႃးပဵၼ်သတ်းၵေႃႈ တုၵ်ႉၶမိူၼ်ၼင်ႇသတ်း၊ ႁဝ်းဝႃႈ ပေႃးပဵၼ်သတ်းတိရိတ်ႉသၢၼ်ႇၵေႃႈ တုၵ်ႉၶမိူၼ်ၼင်ႇသတ်းတိရိတ်ႉသၢၼ်ႇ၊ ပဵတ်ႉတႃႇၵေႃႈ တုၵ်ႉၶမိူၼ်ၼင်ႇပဵတ်ႉတႃႇ၊ ဢသုရၵၢႆႇၵေႃႈ တုၵ်ႉၶမိူၼ်ၼင်ႇဢသုရၵၢႆႇ၊ ၼႃႇရၢႆးၼႆႉၵေႃႈ တုၵ်ႉၶမိူၼ်ၼင်ႇၼႃႇရၢႆးၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈတုၵ်ႉၶ၊ ၵွပ်ႈပိူဝ်ႈယင်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇယူႇလႄႈ။ ပဵၼ်ရုပ်ႈၼၢမ်ႇၶၼ်ႇထႃႇမဵဝ်းႁိုဝ်ၵေႃႈ တိုၼ်းတေတုၵ်ႉၶယူႇတိၵ်းတိၵ်း။ ၸင်ႇဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ။ သင်ဝႃႈမၼ်းမီးတီႈတုၵ်ႉၶၼႆသေတႃႉၼႆၵေႃႈ ဢၼ်သုၶတီႈသုတ်းၼၼ်ႉၵေႃႈ သမ်ႉမီးၼင်ႇၵဝ်ႇ လႆႈဝႃႈပဵၼ်ၼိပ်ႉပၢၼ်ႇၼၼ်ႉၼႃႇ။ ၼႃႇမရူႇပင်ႇ ဢၼတ်ႉတႃႇ တူဝ်ႁဝ်းၸႂ်ႁဝ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈတႄႉ၊ မၼ်းပဵၼ်ရုပ်ႈလႄႈၼၢမ်ႇ၊ မၼ်းဢမ်ႇမၼ်ႈမၼ်ႈၵိုမ်း၊ မၼ်းပဵၼ်တုၵ်ႉၶ၊ မၼ်းပဵၼ်ဢၼတ်ႉတသၽေႃး။ ဢၼတ်ႉတႃႇ ဢသႃႇရၵထေႇၼ ဢမ်ႇမီးလွၼ်ႉမီးၵႅၼ်ႇသင်။ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃ၊ မိူၼ်ၼင်ႇတုမ်ၵူၺ်ႈဢမ်ႇမီးလွၼ်ႉ။ ပေႃးတူၺ်းတူၼ်ႈမၼ်း လမ်းမၼ်းတႄႉ လဝ်းၼင်ႇၵဝ်ႇ။ ၵူၺ်းၵႃႈ ပေႃးဢဝ်မႃးၽၼ်းဢဝ် တေမႃးႁဵတ်းသဝ်ၵေႃႈ ဢမ်ႇၸၢင်ႈႁဵတ်း။ ၵွၵ်းၵႂႃႇၵွၵ်းမႃးၼႆၵေႃႈ မၼ်းဢမ်ႇမီးလွၼ်ႉတႄႉၼၼ်ႉၼႃႇ။ တုမ်ၵူၺ်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းတူဝ်ရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉၵေႃႈ မၼ်းမီးလွၼ်ႉမီးၵႅၼ်ႇသင်ၼႆ ယႃႇပေထၢင်ႇဝႃႈ မၼ်းမီးလွၼ်ႉမီးၵႅၼ်ႇသင်။ မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း တီႈဢၼ်ႁဝ်းပဵၼ်တီႈပိုင်ႈဢိင် ၸူဝ်ႈၵႅပ်ႉၸူဝ်ႈၶၢဝ်း။ တီႈၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈလူႉလႆႈၵူၼ်ႇလႆႈၵွႆလႆႈပင်းပႅတ်ႈလၢႆလၢႆဝႆႉၼၼ်ႉၵေႃႈ မီးဢၵျူဝ်းသင်တႄႉ ပေႃးႁဝ်းမေႃႁဵတ်းၼႃႇ မေႃဢဝ်ႁဵတ်းလွင်ႈတၢင်းလီ လွင်ႈတၢင်းထႅတ်ႈတၢင်းမျၢတ်ႈၼၼ်ႉ။ ပေႃးဢဝ်ႁဵတ်းလွင်ႈတၢင်းလီ တၢင်းထႅတ်ႈတၢင်းမျၢတ်ႈၵွၼ်ႇ မၼ်းၸင်ႇလႆႈၼမ်ႉတွၼ်း။ သႃႇရံ ဝတ ၼိပ်ႉပႃႇၼံ ၼႆ ဢၼ်တီႈမၼ်းမီးလွၼ်ႉမီးၵႅၼ်ႇၼႆႉ မီး ပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼံ ပရမံ သုၶံ ၼႆ ပေႃးမိူဝ်ႈလႂ်ႁွတ်ႈၸွတ်ႇထိုင်ၼိပ်ႉပၢၼ်ႇၼႆၵေႃႈ ၼၼ်ႉၼႃႇ တေႁွတ်ႈထိုင်မိူင်းသၼ်ႇတိသုၶ။ ၵွပ်ႈပိူဝ်ႈမီးလွင်ႈ ပေႃးမီးဢၼိၸ်ႉၸၼႆၵေႃႈ တိုၼ်းမီးၼိၸ်ႉၸ၊ ပေႃးမီးတုၵ်ႉၶၼႆၵေႃႈ တိုၼ်းမီးသုၶ၊ ပေႃးမီးဢၼတ်ႉတၼႆၵေႃႈ တိုၼ်းမီးဢမတ။ ဢၼ်တေႁဵတ်းလႆႈမႃး လွင်ႈတၢင်းၼိၸ်ႉၸ သၼ်ႇတိ သုၶ ဢမတ ထၢတ်ႈၼၼ်ႉလူးၼႆ တေလႆႈႁဵတ်းၸိူင်ႉႁိုဝ် တေလႆႈမႃး။ ပေႃးၶႂ်ႈလႆႈတႄႉ မၼ်းလႆႈ၊ ပေႃးႁၵ်ႉတူဝ်ၵူဝ်တၢႆတႄႉ မၼ်းလႆႈ။ ပွင်ႇဝႃႈ ပေႃးႁဝ်းယင်းႁၵ်ႉတူဝ်ၵူဝ်တၢႆ ႁဝ်းယင်းၶႂ်ႈလႆႈတူဝ်လႆႈၸႂ်ယူႇၼႃႇ၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼၼ်ႉ မၼ်းယင်းႁၵ်ႉ။ ပိူင်တႅၵ်ႈမၼ်း မိူၼ်ၸိူင်ႉႁိုဝ်ၼႆၼႃႇ၊ မိူၼ်ၽြႃးပဵၼ်ၸဝ်ႈႁဝ်း ပေႃးဝႃႈတင်း ပေႃးတေႃႇႁဝ်းၼႆႉ ပိူၼ်ႈႁဵတ်းဝႆႉၼႃႇ၊ ႁဵတ်းႁၢင်ႈသၢင်းၽေႃးဝႆႉၼႆႉ ၸဝ်ႈရႁၢၼ်းၶဝ်ၵေႃႈ ယူႇၼႂ်းႁၢင်ႈသၢင်းၽေႃး ယူႇၼႂ်းၼမ်ႉပၢင်ႇလၢႆႇလႄႈ ႁွင်ႉဢဝ်ၵူၼ်းတင်းမူတ်းတင်းသဵင်ႈမႃးလႄႈ ၽႂ်တေမိူဝ်း ႁဝ်းတေၵႂႃႇၼိပ်ႉပၢၼ်ႇၼႃႇ။ ၵူၼ်းဝႃႈ ႁမ်ႉထၢမ်ဝႃႈ ဢေႃႈ ၽြႃးပဵၼ်ၸဝ်ႈၶဝ် တေမိူဝ်းတီႈလႂ်ၶႃႈ၊ ၸဝ်ႈရႁၢၼ်းၶဝ် တေၵႂႃႇတီႈလႂ်ၶႃႈ။ မိူၼ်ၼင်ႇၵူၼ်းႁဝ်း တွင်ႈတၵ်ႉၵၼ် မႃးလႄႈ တၵႃႇႁဝ်းၶဝ် ပေႃးၶႂ်ႈမိူဝ်းၸွမ်းႁဝ်းၵေႃႈ ႁဝ်းတေမိူဝ်းၼိပ်ႉပၢၼ်ႇ။ ႁဝ်းယၢမ်ႈႁၼ်ယူႇၼၼ်ႉ ၼႂ်းဝတ်ႉၼႂ်းဝႃးၼႆႉ ပိူၼ်ႈ ၵမ်ႈၼမ် ပိူၼ်ႈတိတ်းဝႆႉၵူႈတီႈဢႃႈ။ ပဵၼ်ႁၢင်ႈၽြႃးပဵၼ်ၸဝ်ႈ ႁွင်ႉဢဝ် ဝေႇၼေယသတ်ႉတဝႃႇ မိူဝ်းၼိပ်ႉပၢၼ်ႇ မႃးၶီႇႁိူဝ်းၸွမ်းၵၼ်ၼႆႉ မိူၼ်ႁဝ်းမႃးၶီႇၵၼ်မိူဝ်ႈလဵဝ်ၼႆႉ။ ဢၼ်ႁဝ်းႁွင်ႉၵေႃႈ ႁွင်ႉပိူၼ်ႈသုတ်းဢႃႈ။ ဢၼ်ၼႆႉ ႁဝ်းၵေႃႈတေလႆႈတူဝ်ထူပ်းမႃးၵၼ်ၵူႈၵေႃႉၼႃႇ။ ဢၼ်ႁဝ်းမီးဢူၺ်းၵေႃႉ ထမ်ႇမမိတ်ႈသူၺ်ႇမႃးလႄႈ ႁဝ်းမိူဝ်းၶီႇႁိူဝ်းလမ်းလဵဝ်ၵၼ်ၼႃႇ။ ၸႂ်ႈယူႇ ၸႂ်ႈတႄႉၸႂ်ႈယူႇ ဝႃႇသၼႃႇတႄႉမီးယူႇသေ ၵူၺ်းၵႃႈ မၼ်းပႆႇတၼ်းဢႃႈ ၵၢၼ်ပႆႇယဝ်ႉဢႃႈ။ ဢၼ်ၼႆႉၵေႃႈလီတူၺ်း ဢၼ်ၼႃႈၵေႃႈလီတူၺ်းဢႃႈ ၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၽြႃးပဵၼ်ၸဝ်ႈႁဝ်း ဢဝ်မိုဝ်းႁွင်ႉမႃးလႄႈ တၵႃႇႁဝ်းၶဝ် ၽႂ်တေမိူဝ်းၸွမ်းႁဝ်းၵေႃႈ ၵတ်းယဵၼ် မိူဝ်းၼိပ်ႉပၢၼ်ႇၼႆႉ မၼ်းပဵၼ်ၼိၸ်ႉၸ မၼ်ႈၵိုမ်း မၼ်းပဵၼ်သၼ်ႇတိသုၶ မၼ်းလႆႈတုၵ်ႉၶထၢင်ႇပေႃးသွင်ဢဝ်ဝႃႈ မၼ်းပဵၼ်ဢမတထၢတ်ႈ။ ဢေႃႈ ပေႃးပဵၼ်ၼၼ်တႄႉ ပျေႃႇတႄႉၶႃႈၼေႃႈ ၽြႃးပဵၼ်ၸဝ်ႈ လီယူႇလီသဝ်းတႄႉၼေႃႈ ၵေႃႈလင်ဝႃႈလီယူႇမႃးလႄႈ ပေႃးၶႂ်ႈမိူဝ်းၵေႃႈ ဢၼ်ၼႆႉႁဝ်းဝႃႈ ဢထိပ်ႉပႄႇမိူၼ်ၵၼ်ၼေႃႈ။ ႁဝ်းၶႂၢၵ်ႈမၼ်း ႁႂ်ႈမၼ်းပွင်ႇၸႂ်ဢိတ်းၼိုင်ႈၼႃႇၼေႃႈ ႁႂ်ႈမၼ်းပဵၼ်ၵႂၢမ်းႁဝ်းၼၼ်ႉၼႃႇ။ ၵေႃႉဢၼ်မီးၼႃးၵေႃႈ သမ်ႉမီးယူႇ၊ ၶႂ်ႈမိူဝ်းၵေႃႈ ၶႂ်ႈမိူဝ်းယူႇ၊ ၼႃးၵေႃႈ သမ်ႉၶႂ်ႈဢဝ်မိူဝ်းၸွမ်းလႆႈယူႇၶႃႈၼႆ။ ၵေႃႉဢၼ်မီးလုၵ်ႈမီးလၢၼ် တႃႇတေလုမ်းလႃးၼၼ်ႉ လုၵ်ႈၶႃႈၵေႃႈ တေဢဝ်မိူဝ်းၸွမ်းလႆႈယူႇႁႃႉ၊ လၢၼ်ၶႃႈၵေႃႈ တေဢဝ်မိူဝ်းၸွမ်းလႆႈယူႇႁႃႉ။ ဢၼ်မီးဝူဝ်းမီးၵႂၢႆးၼၼ်ႉၵေႃႈ သမ်ႉဝႃႈ ဝူဝ်းၵႂၢႆးၵေႃႈမီး ၶႃႈတေဢဝ်မိူဝ်းၸွမ်း။ ဢၼ်ႁဝ်းမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉ ငိုၼ်းၶမ်းၶႃႈႁဝ်းၵေႃႈ တေဢဝ်မိူဝ်းၸွမ်းၼႆ မိူဝ်းလႆႈဝႃႈ ၵူဝ်မၼ်းဢမ်ႇမီးငိုၼ်းၸၢႆႇ ပေႃးၵႂႃႇၼိပ်ႉပၢၼ်ႇၼႆ။ ၸဝ်ႈႁဝ်းၶဝ် သမ်ႉဢမ်ႇဢဝ်သင်မိူဝ်းႁႂ်ႈဢၼ်ၼႆႉ ၸိူဝ်းလွင်ႈၼႆႉ တေၵႂႃႇၸၢႆႇၸိူင်ႉႁိုဝ် တေၵႂႃႇယူႇၸိူင်ႉႁိုဝ် သဝ်းၸိူင်ႉႁိုဝ်လႃႇ။ ပေႃးဢမ်ႇမီးဝူဝ်းမီးၵႂၢႆး ဢမ်ႇမီးႁႆႈမီးၼႃး ဢမ်ႇမီးႁေႃမီးႁိူၼ်း ဢမ်ႇမီးလုၵ်ႈမီးလၢင်းၼၼ်ႉ ပေႃးထဝ်ႈမႃး ၽႂ်တေတူၺ်းၼၼ်ႉၼႃႇ။ ပေႃးဢမ်ႇမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆ တေဢဝ်သင်ၵႂႃႇၸၢႆႇၼႆ ၽြႃးပဵၼ်ၸဝ်ႈဝႃႈ ဢမ်ႇလူဝ်ႇႁႂ်ႈဢၼ်ၼႆႉ ၸိူဝ်းလွင်ႈ မၼ်းမီးၵူႈၸိူဝ်ႉၵူႈလွင်ႈဢႃႈ မိူင်းၼိပ်ႉပၢၼ်ႇၼႆႉ ဢမ်ႇလူဝ်ႇဢဝ်သင်မႃး။ လုၵ်ႈၵေႃႈ ယႃႇပေဢဝ်မႃး၊ လၢၼ်ၵေႃႈ ယႃႇပေဢဝ်မႃး၊ ႁိူၼ်းၵေႃႈ ယႃႇပေဢဝ်မႃး၊ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ယႃႇပေဢဝ်မႃး၊ တၢင်းၵႃႉတၢင်းၶၢႆၼၼ်ႉၵေႃႈ ယႃႇပေဢဝ်မႃး၊ မီးဝူဝ်းမီးၵႂၢႆး မီးႁႆႈမီးသူၼ်ၼၼ်ႉၵေႃႈ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ပေႃးပေႉၸႂ်ၼႆ မႃးၵေႃႉလဵဝ်ၵေႃႈလႆႈဢႃႈ၊ ဢမ်ႇလူဝ်ႇဢဝ်သင်မႃး။ ၵေႃႈမိူၼ်ၸဝ်ႈရႁၢၼ်းၶဝ်ၼႆႉ မိူၼ်ႁဝ်းၼႆႉ မႃးလႄႈ ပေႃးပေႉၸႂ်တႄႉၵေႃႈ တေႁွတ်ႈဢႃႈ။ မီးၵူႈၸိူဝ်ႉၵူႈလွင်ႈ မိူင်းၼိပ်ႉပၢၼ်ႇၼႆႉ ယႃႇပေၵူဝ်မၼ်းဢမ်ႇမီး။ ပေႃးပဵၼ်ၼၼ်တႄႉၵေႃႈ ပေႃးတေမိူဝ်းတႄႉႁင်းၵူၺ်းၼႆ သမ်ႉတေဢမ်ႇမီးၽႂ်တူၺ်းၶႃႈဢေႃႈ။ ၵူဝ်ၼႃးမၼ်းႁၢမ်းဢေႃႈၼႆ၊ ၵူဝ်ႁိူၼ်းဢမ်ႇမီးၵူၼ်းယူႇ၊ ၵူဝ်ငိုၼ်းၶမ်းၼႆႉ တေႁၢႆပႅတ်ႈလၢႆလၢႆ၊ ၶဝ်တေဢဝ်ၸႂ်ႉပႃးၸၢႆႇသဵင်ႈသဵင်ႈၼႆ။ ပေႃးတေႁႂ်ႈမိူဝ်းၵေႃႉလဵဝ်တႄႉ ၶႃႈၶဝ်တေဢမ်ႇပႆႇၽွမ်ႉတိူဝ်ႉၶႃႈ။ ပေႃးမိူဝ်ႈလႂ်လႄႈ ၶဝ်ပေႉတူဝ်မႃး မိူဝ်ႈလႂ်လႄႈ မီးၵူၼ်းတၢင်တႅၼ်းၵွၼ်ႇၼႆ ၶႃႈၵွႆႈမိူဝ်းၵႂႃႇ။ တီႈၽဵင်ႇပဵၼ်ၸိူင်ႉၼၼ်ၼႃႇ။ ႁဝ်းယၢမ်ႈႁၼ်ၼၼ်ႉၼႃႇ။ တီႈတႄႉတႄႉ မၼ်းပျႃးၼႄလွင်ႈတၢင်းတြႃး။ ႁဝ်းတေဢဝ်ပဵၼ်တြႃး ဢမ်ႇပဵၼ်တြႃးတႄႉၵေႃႈ ဢမ်ႇႁူႉ။ ပိူၼ်ႈႁဵတ်းဝႆႉယူႇၼၼ်ႉ ၼႂ်းဝတ်ႉၵူႈတီႈၵူႈတၢင်းၼၼ်ႉၼႃႇ တၢင်းပွတ်းဢွၵ်ႇၽူင်းႁဝ်းၼႆႉ ပိူၼ်ႈႁဵတ်းဝႆႉၸိူင်ႉၼၼ်။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ပေႃးမႃးၼင်ႈတြႃးၵေႃႈ ၶုၵ်းၸႂ်လႆႈ ဢၼ်ၼႆႉပဵၼ်ၵမ်းယႂ်ႇၵမ်းလူင်။ ဢေႃႈ ပေႃးတေမိူဝ်းၼိူင်းၼိပ်ႉပၢၼ်ႇၼႆႉ ပေႃးႁဝ်းတေဝူၼ်ႉလွင်ႈလုၵ်ႈ ဢေႃႈ လုၵ်ႈႁဝ်းၵေႃႈ ဢမ်ႇမိူဝ်းလႆႈ၊ လွင်ႈၽႂ်ၵေႃႈလွင်ႈမၼ်း ၵၢမ်ႇၽႂ်ၵေႃႈၵၢမ်ႇမၼ်း ၵုသူဝ်ႇၽႂ်ၵုသူဝ်ႇမၼ်း။ ငိုၼ်းၶမ်းၼၼ်ႉလူး ငိုၼ်းၶမ်းၵေႃႈ ဢမ်ႇဢဝ်မိူဝ်းလႆႈၼင်ႇၵဝ်ႇ။ ပေႃးမၼ်းထိုၵ်ႈပဵၼ်ၶွင်ႁဝ်း မၼ်းတေပဵၼ်ၵူၺ်း၊ ပေႃးထိုၵ်ႈမီး မၼ်းတေမီးၵူၺ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းဢၼ်ႁဝ်းဢွၵ်ႇၶၢဝ်းတၢင်းၼႆႉၼႆၵေႃႈ ဢမ်ႇၸႂ်ႈဝႃႈ ဢမ်ႇပႆႇႁတ်းမိူဝ်းတႄႉတႄႉၵေႃႈ ၸၢမ်းတူၺ်း 10 ဝၼ်း 11 ဝၼ်းၵွၼ်ႇ။ ပေႃးမၼ်းပဵၼ်ၸိူဝ်ႉမီးၸိူဝ်ႉမႃးၼႆၵေႃႈ ၵွႆႈဝႃႈၵၼ်ထႅင်ႈၵမ်းၼိုင်ႈ။ ဢမ်ႇၸႂ်ႈဝႃႈ ပေႃးမႃးဝူၼ်ႉတူၺ်းၼႆ ဢမ်ႇၸႂ်ႈဝႃႈ တေမိူဝ်းတေႃႇၸူဝ်ႈလူးဢႃႈၼႆ ၶၢဝ်းတၢင်းၽၢင်တြႃး 11 ဝၼ်းၼႆၵေႃႈ ၸၢမ်းၶီႇတူၺ်းလူးဝႃႈ မၼ်းပျေႃႇတႄႉႁႃႉ မီးတႄႉႁႃႉၼႆ ဝႆႉၸႂ်တီႈၼၼ်ႈၵမ်းၼိုင်ႈ။ ပေႃးဝႆႉၸႂ်တီႈၼၼ်ႈၵမ်းၼိုင်ႈယဝ်ႉၼႆၵေႃႈ မၼ်းဢမ်ႇမီးဢၼ်မႃးၸၼ်မႃးၸုင် ဢမ်ႇမီးဢၼ်မႃးတိတ်းမႃးၸပ်း ဢမ်ႇမီးဢၼ်မႃးၽုၵ်ႇမႃးမတ်ႉယဝ်ႉ။ မၼ်းပဵၼ်ဢိတ်ႉသရႃႉ မၼ်းလွၼ်ႈလႅဝ်းၵွၼ်းၶေႃလီၼႃႇ။ ၶႂ်ႈၵႂႃႇၵေႃႈၵႂႃႇလႆႈဝႆး ၶႂ်ႈၵႂႃႇၵေႃႈၵႂႃႇ ၵႂႃႇလႆႈမိူၼ်ၼင်ႇၼူၵ်ႉမီးပိၵ်ႇၼၼ်ႉၼႃႇ။ ပေႃးၵႂႃႇၵေႃႈၵႂႃႇၵမ်းလဵဝ်ဢႃႈ ဢမ်ႇလူဝ်ႇတိတ်းၸပ်း ႁွႆႈ ယူႇတီႈသဝ်းၸဝ်ႈၵဝ်ႇဢဝ်ဢႃႈ။ မၼ်းလူဝ်ႇပဵၼ်ၸိူင်ႉၼၼ် ၸႂ်ႁဝ်းၼႆႉ လူဝ်ႇပွႆႇပဵၼ်ၸိူင်ႉၼၼ် လူဝ်ႇႁတ်းဝႆႉၸိူင်ႉၼၼ်။ ပေႃးႁတ်းဝႆႉၸိူင်ႉၼၼ်ယဝ်ႉၼႆၵေႃႈ ဢၼ်လႂ်မၼ်းပဵၼ်လႆႈ မၼ်းမီး မၼ်းတိုၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ် တႃႇတေၽိုၵ်းလႆႈမႃးၸိူင်ႉၼင်ႇၼၼ်ၼႆၵေႃႈ ႁဝ်းၵေႃႈလူဝ်ႇႁူႉလွင်ႈတၢင်းတီႈဢၼ်ဝႃႈ တီႈမၼ်းမီးယူႇပဵၼ်ယူႇၼႆႉ တီႈဢၼ်မၼ်းတိတ်းၸပ်းၵပ်းႁဝ်းယူႇၼႆႉ တူၺ်းၵႂႃႇလီလီ တီႈဢၼ်ႁဝ်းႁၵ်ႉမၼ်းလႄႈ တိတ်းၸပ်းယူႇၼႆႉ ၸွင်ႇတေႁတ်းၽႃႈဝၢင်းလႆႈယူႇႁႃႉၼႆ ၼႂ်းတူဝ်ၼႂ်းၸႂ် ၼႂ်းၸဵပ်း ၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼ်မဵဝ်းမၼ်း မၼ်းၵိုမ်းယႃႇၼႆႉ ၸိူဝ်းလွင်ႈ မဵဝ်းတီႈမၼ်းပဵၼ်တုၵ်ႉၶ မဵဝ်းတီႈမၼ်းပဵၼ်ဢၼတ်ႉတၼႆႉ ၸွင်ႇတေယွမ်းႁပ်ႉလႆႈယူႇႁႃႉၼႆ ႁဝ်းၵေႃႈသမ်ႉတေလႆႈမႃးၽိုၵ်းၼႃႇ။ မၼ်းတေလႆႈပွႆႇၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈၼႃႇ ၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်း တင်းမူတ်းတင်းသဵင်ႈၼႆႉ။ ပေႃးမၼ်းမႃးလဵၼ်ႈလႄႇယူႇတီႈတူဝ်ၼႆၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းတီႈတူဝ် ပေႃးတီႈတူဝ်ၼႆႉၵေႃႈ မၼ်းၵဝ်ႇသဝ်ႈဝဝ်းမွင်မႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းဢမ်ႇမိူၼ်ၵဝ်ႇ မၼ်းဢမ်ႇၸႂ်ႈမႂ်ႇယူႇသေႇသေႇ မၼ်းၵဝ်ႇမႃးယူႇတိၵ်းတိၵ်း မိူၼ်ၶူဝ်းၸႂ်ႉၶူဝ်းသွႆႁဝ်းၼၼ်ႉၼႃႇ။ ပေႃးၸႂ်ႉႁိုင်ပဵၼ်ႁိုင်မႃးၼႆၵေႃႈ မၼ်းၵေႃႈၵဝ်ႇ၊ ပေႃးၸႂ်ႉၵႂႃႇၸႂ်ႉမႃးၼႆၵေႃႈ မၼ်းၵေႃႈၵွႆပႅတ်ႈၵႂႃႇၼင်ႇၵဝ်ႇ၊ ၵေႃႈတေလႆႈပဵၼ်ဢၼ်မႂ်ႇၵႂႃႇၼင်ႇၵဝ်ႇ။ တူဝ်ႁဝ်း ရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်ၸိူင်ႉၼၼ်။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆၵေႃႈ ၵေႃႈတေလႆႈလူႉလႆႈၵွႆလႆႈၵူၼ်ႇလႆႈပင်း၊ ၵေႃႈတေလႆႈပႅတ်ႈၵႂႃႇၼင်ႇၵဝ်ႇ၊ မၼ်းဢမ်ႇၸၢင်ႈဢဝ်ၸၢင်ႈၸႂ်ႉသင်ဢႃႈ။ ၶူဝ်းမဵဝ်းသင်ၵေႃႈယဝ်ႉ ပေႃးႁဝ်းၸႂ်ႉႁိုင်ပဵၼ်ႁိုင်မႃးၼႆ တိၵ်းတိၵ်းၵေႃႈ မၼ်းၵေႃႈၸဵဝ်းၵွႆၼၼ်ႉၼႃႇ။ ၵေႃႈတေလႆႈပွႆႇၽႃႈဝၢင်းပႅတ်ႈၵႂႃႇၼင်ႇၵဝ်ႇ။ ၵေႃႈဝႆႉၸႂ်ၸိူင်ႉၼႆ။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢေႃႈ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵိုင်ႇတၢၼ်ႇတီႈ ၸႂ်ႉႁႂ်ႈမၼ်းပေႃးထိုင်တီႈထိုင်တၢင်း။ ၵေႃႈဝႆႉၸႂ်ၸိူင်ႉၼႆဢႃႈ။ တႃႇဢၼ်ႁဝ်းတေၸုၼ်ႉၽႃႈဝၢင်းၼႂ်းတူဝ်ႁဝ်းလႆႈၼၼ်ႉ ၵွပ်ႈပိူဝ်ႈၼၼ် ႁဝ်းမႃးႁႂ်ႈဝူၼ်ႉတူၺ်းလွင်ႈတူဝ်ၼႆႉၼႆႉ ႁႂ်ႈႁဝ်းပေႃးႁတ်းၸုၼ်ႉတူဝ်ႁႂ်ႈလႆႈ၊ ယႃႇပေသေလၢႆ ယႃႇပေႁၵ်ႉတူဝ်ၵူဝ်တၢႆ။ ၶွင်ဝႃႈ ႁဝ်းပေႃးလူႇပၼ်ၽြႃး တြႃး သင်ႇၶႃႇယဝ်ႉၼႆ ဝႆႉၸႂ်ၸိူင်ႉၼႆ။ ၵေႃႈၼႆ ပေႃးမၼ်းမႃးလွင်ႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၼ်းႁဝ်းၼႆႉ ႁၵ်ႉတူဝ်ႁၵ်ႉၸႂ်လူး။ ဢေႃႈ ၸႂ်ၼႆႉၵေႃႈ ပေႃးတူၺ်းဢဝ်ၶဝ်ႈၵႂႃႇလိုၵ်ႉလိုၵ်ႉတႄႉတႄႉၼႆႉ ဢမ်ႇပိုင်ႈဢိင်သင်လႆႈတႄႉလူး။ ဢၼ်ႁဝ်းထၢင်ႇဝႆႉ ဢၼ်ႁဝ်းၶႂ်ႈပဵၼ်မိူၼ်ၼင်ႇၸႂ်ႁဝ်းၼႆႉ ဢမ်ႇမီးဢၼ်လႂ်ႁႅၼ်းၼႄၸိူဝ်းလွင်ႈလူး။ ပေႃးမၼ်းပဵၼ်ၸႂ်ၵဝ်တႄႉ ဢၼ်ဝႃႈၼၼ်ႉ ၵဝ်လူဝ်ႇသင်ႇလႆႈ လူဝ်ႇႁႂ်ႈမိူၼ်ဢူၵ်းမိူၼ်ၸႂ်ၵဝ်။ ၵေႃႈဝႆႉၸႂ်ပဵၼ်ၸိူင်ႉၼႆလႄႈ။ ဢေႃႈ တီႈတႄႉတႄႉၵေႃႈ ပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်လႄႈ ႁဝ်းထိုင်တီႈဢမ်ႇသင်ႇလႆႈလူးၼႆ။ ၼၼ်ႉၼႃႇ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၸႂ်ၵဝ်။ ပေႃးႁဝ်းၽိုၵ်းဢဝ်တိၵ်းတိၵ်း ၽိုၵ်းၸုၼ်ႉတူဝ်ၸုၼ်ႉၸႂ်ဢဝ်တိၵ်းတိၵ်းၼႆၵေႃႈ ပေႃးႁဝ်းပွႆႇၽႃႈဝၢင်းလႆႈၼႆၵေႃႈ မၼ်းတေလူမ်ငၢႆႈ မၼ်းတေဝႆးၶိုၼ်ႈၼၼ်ႉ။ ၵေႃႈၼႆ ပေႃးမၼ်းမႃးတီႈဝေႇတၼႃႇ ဢၼ်မၼ်းႁၼ်ငၢႆႈ ပွင်ႇငၢႆႈၼႆႉ မၼ်းမႃးတီႈၸဵပ်းၼၼ်ႉလႄႈ ႁဝ်းဝႃႈ။ ပေႃးမၼ်းၸဵပ်းၵႂႃႇသဵင်ႈသဵင်ႈၼႆၵေႃႈ ပေႃးတေဝႃႈၸဵပ်းၼႆႉ မၼ်းမီးဢၼ်လဵဝ်ၵူၺ်းႁႃႉၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ တူၺ်းၵႂႃႇတူၺ်းမႃးၼၼ်ႉ ၸဵပ်းၵေႃႈမီး သႅပ်ႇၵေႃႈမီး ၵႅၼ်ႇၵေႃႈမီး တူင်ႉၵေႃႈမီး တွတ်ႇၵေႃႈမီး ၵမ်ႉၼၵ်း ၵမ်ႉၶႅင် ၵမ်ႉဢူၼ်ႈ ၵမ်ႉဢွၼ်ႇ ၵမ်ႉမႆႈ ၵမ်ႉၵတ်း ၵမ်ႉၸိုမ်း ၵမ်ႉယွတ်ႇ ၵမ်ႉၸပ်း ၵမ်ႉယၢႆႈ ၵမ်ႉပဵၼ် ၵမ်ႉလူႉ။ မၼ်းမီးဢၼ်လဵဝ်လူး ၸဵပ်းၼၼ်ႉ မၼ်းပဵၼ်သိုပ်ႇပဵၼ်သိုပ်ႇ လူႉလႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇ လူႉလႅၵ်ႈလၢႆႈၶၢႆႉၵႂႃႇ။ ၼႂ်းလွင်ႈတၢင်းသိုပ်ႇပဵၼ်သိုပ်ႇ လူႉလႅၵ်ႈလၢႆႈၶၢႆႉၵႂႃႇၼႆႉၼႆႉ မၼ်းပဵၼ်ထၢတ်ႈ။ သၽႃႇဝတီႈဢၼ်မၼ်းႁူႉလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႆႉ ပဵၼ်ၼၢမ်ႇထၢတ်ႈ။ ဢၼ်ႁွင်းႁပ်ႉဢဝ်လွင်ႈတၢင်းသိုပ်ႇပဵၼ်သိုပ်ႇလူႉၼၼ်ႉ ပဵၼ်ဝေႇတၼႃႇထၢတ်ႈ။ ဢၼ်ပွႆႇၽႃႈဝၢင်းလႆႈ တီႈမၼ်းလွင်ႈတၢင်း ဢၼ်တီႈမၼ်းပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတၼႆႉ ပဵၼ်ထမ်ႇမထၢတ်ႈ။ ရုပ်ႈထၢတ်ႈ ဝိၺ်ႇၺၢၼ်ႇထၢတ်ႈ ဝေႇတၼႃႇထၢတ်ႈ ထမ်ႇမထၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ႁဝ်းမႃးၽိုၵ်း တႃႇတေလႆႈထၢတ်ႈတြႃး တႃႇတေပွင်ႇၸႅင်ႈလႅင်းၸႂ်တြႃး တႃႇတေပွင်ႇၸႅင်ႈလႅင်းၸႂ်ဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းပဵၼ်ဢၼတ်ႉတ။ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း ဢၼ်မၼ်းလူႉၵႂႃႇ။ ၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းၵႂႃႇဝူၼ်ႉ တီႈဢၼ်ႁဝ်းၵႂႃႇၸၢမ်ႇ တီႈဢၼ်ႁဝ်းၵႂႃႇၶၢမ်ႇ တီႈဢၼ်ႁဝ်းၵႂႃႇဝူၺ်ႇၽၢၼ်ႇ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မီးတုၵ်ႉၶၵူၺ်း။ မီးသင်လိူဝ်သေတုၵ်ႉၶၼႆႉ ၵိူတ်ႇၶိုၼ်ႈယဝ်ႉ တီႈမၼ်းပဵၼ်ယူႇၼႆႉ ပေႃးမၼ်းဝူၼ်ႉႁိုင်ဢိတ်းၼိုင်ႈၵေႃႈ တင်ႈယဝ်ႉ တင်ႈယူႇယဝ်ႉ၊ ယူႇယူႇမၼ်းလူႉၵႂႃႇၵေႃႈ ႁၢႆၵႂႃႇယဝ်ႉၼၼ်ႉၼႃႇ။ ၸင်ႇဝႃႈ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း ဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ပေႃးႁူႉဝႃႈမၼ်းမီးတုၵ်ႉၶ ႁၼ်ဝႃႈမၼ်းမီးတုၵ်ႉၶၵေႃႈၼႆႉ ၽႃႈပႅတ်ႈလႄႈ ဝၢင်းပႅတ်ႈလႄႈ ပွႆႇပႅတ်ႈလႄႈ ယႃႇပေၵႂႃႇဝူၼ်ႉ ယႃႇပေၵႂႃႇတိတ်း ယႃႇပေၵႂႃႇၸပ်းမၼ်းယဝ်ႉ။ ဢၼ်လႂ်သေဢၼ် ပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁတ်းႁတ်းႁၢၼ်ႁၢၼ်ၼႆလႄႈ ၸုၼ်ႉၽႃႈဝၢင်းဝႃႈ ဢေႃႈ ဢၼတ်ႉတလူး ဢမ်ႇၸႂ်ႈၵဝ်။ မႃးတီႈႁူဝ်ၵေႃႈ ဢမ်ႇမီးႁူဝ်၊ မႃးတီႈၶႃၵေႃႈ ဢမ်ႇမီးၶႃ၊ မႃးတီႈမိုဝ်းၵေႃႈ ဢမ်ႇမီးမိုဝ်း၊ မႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း။ ၵႂႃႇဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီး။ ႁဵတ်းၸိူင်ႉၼႆၵေႃႈ လၢႆးမၼ်းတႄႉၵေႃႈ မၼ်းၵေႃႈ ဢမ်ႇမီးဢၼ်ၼမ်။ ပေႃးႁဝ်း ပေႃးတေဝူၼ်ႉၼမ်ၼႆၵေႃႈ ဢဝ်ၸိူင်ႉၼႆ ႁဵတ်းၵႂႃႇတိၵ်းတိၵ်းၵူၺ်းၼင်ႇၵဝ်ႇ။ ဢၼ်ၼႆႉၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။